မႂ်ႇသုင်ၶႃႈ မႂ်ႇသုင်ထိုင် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 16 ဝၼ်း လိူၼ်ထူၼ်ႈ 4 ပီ 2026 တူၵ်းမႅၼ်ႈဝၼ်းၽတ်း။ ၶႃႈႁဝ်းတေမီးတင်းထႅင်ႈ ၶၢဝ်ႇငၢဝ်းဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေလႄႈ တေမႃးသိုပ်ႇတၢင်ႇပၼ်ၵႂႃႇထႅင်ႈယူႇ။ ႁူဝ်ၶေႃႈၶၢဝ်ႇၶႃႈ တီႈၼႂ်းၶၵ်ႉတွၼ်ႈၼႆႉတႄႉၵေႃႈ တေမီးဝႃႈ သိုၵ်းလွႆပိုၼ်ၽၢဝ်ႇ ႁပ်ႉတွၼ်ႈႁူမ်ၸူမ်းၸွမ်း မိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈၼႆၶႃႈဢေႃႈ။ ယဝ်ႉၵေႃႈ ၵႂၢမ်းယွၼ်းသူးပီမႂ်ႇသၢင်းၵျၢၼ်ႇ ပီ 1388 ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈ။ ၸၢဝ်းလႃးႁူႇ ႁွင်ႉၶႂၼ်မႄႈၼမ်ႉလႄႈပႃႇထိူၼ်ႇ တီႈဝဵင်းၵဵင်းႁၢႆး မိူင်းထႆးၼႆၶႃႈၼေႃႈ။ ၵေႃႈတေမီးၶၢဝ်ႇငၢဝ်းၼွၵ်ႈမိူင်းလႄႈတင်းၶၢဝ်ႇၼႂ်းမိူင်းၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၸွမ်းၵၼ် ၶၢဝ်ႇငၢဝ်းၵဵဝ်ႇၵပ်းလွင်ႈတၢင်းဝႃႈ တပ်ႉသိုၵ်းလွႆပိုၼ်ၽၢဝ်ႇ ႁပ်ႉတွၼ်ႈႁူမ်ၸူမ်းၸွမ်း ဢူးမိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈၼႆၶႃႈဢေႃႈ။ ယူႇတီႈတပ်ႉသိုၵ်းလွႆ တပ်ႉသိုၵ်းတဢၢင်း TNLA လႆႈပိုၼ်ၽၢဝ်ႇဢွၵ်ႇ ၼႂ်းဝၼ်းထီႉ 15 ဝၼ်း လိူၼ်ထူၼ်ႈ 4 ပီ 2026 ၼႆႉဝႃႈ ႁပ်ႉတွၼ်ႈယိၼ်းၸူမ်းၸွမ်း ဢၼ်ၸွမ်သိုၵ်းလူင်မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈသေလႄႈ ၶွတ်ႇၽွတ်ႈတင်ႈလူင်ပွင်ၸိုင်ႈၵူၼ်းမိူင်းမႂ်ႇၼႆႉၼႆၶႃႈဢေႃႈ။ ၼႂ်းၸုမ်းဢူၺ်းလီသၢမ်ၸုမ်း ဢၼ်ၶဝ်ႈပႃးတီႈၼႂ်းပၢင်ယၢၼ်ႇသိုၵ်း 1027 တင်းသွင်တွၼ်ႈ ဢၼ်တႄႇမႃးၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2023 ၼၼ်ႉ တပ်ႉသိုၵ်းလွႆပဵၼ်ၸုမ်းဢၼ်ပိုၼ်ၽၢဝ်ႇႁပ်ႉတွၼ်ႈ လွင်ႈဢၼ်ႁူဝ်ၼႃႈသိုၵ်းသိမ်းဢႃႇၼႃႇ ၸွမ်သိုၵ်းလူင်မိၼ်းဢွင်ႇလၢႆႇ လႆႈလိုဝ်ႈၵၢၼ်ဢုပ်ႉပိူင်ႇၽၢႆႇသိုၵ်းသေလႄႈ ႁပ်ႉပုၼ်ႈၽွၼ်းပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်မၢၼ်ႈ လႅၵ်ႈလၢႆႈပဵၼ်ၵၢၼ်ဢုပ်ႉပိူင်ႇၼိူဝ်ၵူၼ်းမိူင်းၼႆၶႃႈ။ လိူဝ်ၼၼ်ႉၵေႃႈ ယူႇတီႈတပ်ႉသိုၵ်းၵူဝ်းၵၢင်ႉ လႄႈတင်းထႅင်ႈ တပ်ႉသိုၵ်းရၶႅင်ႇ AA ဢၼ်ၶဝ်ႈပႃးတီႈၼႂ်းၽႅၼ်တိုၵ်း 1027 ၼၼ်ႉတႄႉ တေႃႇထိုင်ၼႂ်းဝၼ်းထီႉ 15 ဝၼ်း လိူၼ်ထူၼ်ႈ 4 ပီ 2026 ၼႆႉ ယင်းပႆႇႁၼ်ဢွၵ်ႇလိၵ်ႈပိုၼ်ၽၢဝ်ႇတူင်ႉၼိုင်သင် ၵဵဝ်ႇလူၺ်ႈလွင်ႈဢၼ်မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈလႄႈ လွင်ႈလူင်ပွင်ၸိုင်ႈမႂ်ႇၼၼ်ႉၼႆၶႃႈဢေႃႈ။ တီႈၼႂ်းလိၵ်ႈႁူမ်ၸူမ်းၶွင်တပ်ႉသိုၵ်းလွႆၼၼ်ႉတႄႉၵေႃႈ ပႃးဝႆႉဝႃႈ တပ်ႉသိုၵ်းတဢၢင်းလႄႈ ၶွမ်ႇမသျိၼ်ႇသိုၵ်းမၢၼ်ႈ လႆႈလူင်းလၢႆးမိုဝ်းၵိုတ်းပၢင်တိုၵ်း ၸဵမ်မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ 28 ဝၼ်း ပီ 2025 ၼႆၶႃႈ။ ယူႇတီႈတပ်ႉသိုၵ်းလွႆၼႆႉ တေႁဵတ်းၸွမ်းၶေႃႈမၼ်ႈၵႅၼ်ႇၵၢၼ်မိူင်း လွင်ႈၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈသေလႄႈ လွင်ႈၶွင်ႉၶမ်ပတိၶၢတ်ႈၵၢၼ်မိူင်းၸိူဝ်းၼႆႉၵေႃႈ တေဢဝ်လၢႆးၵၢၼ်မိူင်းသေလႄႈ ၵႄႈလိတ်ႈၵႂႃႇလူၺ်ႈတၢင်းငမ်းယဵၼ် လၢတ်ႈဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉတေပဵၼ်လွင်ႈတၢင်းဝႃႈ တပ်ႉသိုၵ်းလွႆပိုၼ်ၽၢဝ်ႇ ႁပ်ႉတွၼ်ႈႁူမ်ၸူမ်းၸွမ်းမိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မၢၼ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈဝႃႈ ၵႂၢမ်းယွၼ်းသူးပီမႂ်ႇသၢင်းၵျၢၼ်ႇ ပီ 1388 ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ။ ယွၼ်းသူးၽွၼ်းသူင်ႇမႅတ်ႉတႃႇထိုင်ၵူၼ်းသိုၵ်း ၽူႈဢွၼ်ႁူဝ်တေႃႇသိုၵ်းႁၢၼ်လႄႈၵူၼ်းမိူင်း ၶၢဝ်းပီမႂ်ႇသၢင်းၵျၢၼ်ႇ ပီၵေႃးၸႃႇ 1387 ၶဝ်ႈၼႂ်းပီ 1388 ၼႆႉ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၼင်ႇဢၼ်မုင်ႈမွင်းဝႆႉၼၼ်ႉ ႁႂ်ႈဢွင်ႇမၢၼ်ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉသေၵမ်းၼႆၶႃႈဢေႃႈ။ ယူႇတီႈၸွမ်သိုၵ်းလူင်ယွတ်ႈသိုၵ်း ယင်းသိုပ်ႇလၢတ်ႈဝႆႉထႅင်ႈဝႃႈ ဢၼ်ႁဝ်းလႆႈထူပ်းၺႃးလွင်ႈလီလွင်ႈႁၢႆႉ တီႈၼႂ်းၶၢဝ်းတၢင်းပီၵဝ်ႇၼၼ်ႉ ႁႂ်ႈမေႃဢဝ်ပဵၼ်တွၼ်ႈသွၼ်မႄးလီၵႂႃႇၶၢဝ်းၼႃႈ။ ၵၢၼ်ႁဵတ်းၵေႃႉၵၢၼ်သြႃႇလုၵ်ႈၼွင်ႉ မီးလွင်ႈလၢတ်ႈၵႂၢမ်းၽိတ်းပိူင်ႈၼိူဝ်ၵၼ်ၼႆႉ ႁႂ်ႈပွႆႇဝၢင်းၶႂၢင်းလၢင်ႉပႅတ်ႈ တီႈၼႂ်းသၢင်းၵျၢၼ်ႇပီၵဝ်ႇၼႆႉသေလႄႈ ႁႂ်ႈမေႃဝူၼ်ႉမႄးတူဝ်ၸႂ်ၽႂ်မၼ်းၵႂႃႇသေၵမ်းၼႆၶႃႈ။ ပီမႂ်ႇပီ 1388 ၼႆႉ ႁႂ်ႈမီးပၢႆးဝူၼ်ႉမႂ်ႇ လၢႆးႁဵတ်းမႂ်ႇ ၸႂ်မႂ်ႇ တူဝ်မႂ်ႇ လၵ်းလႅမ်ဝႆႉၸႂ်လီ ယုမ်ႉယၢႆႈ ၼႃႈၵီႈတႃဝၢၼ် သူင်ႇမႅတ်ႉတႃႇပၼ်ၵၼ် ႁဵတ်းၵၢၼ်ၵႂႃႇႁႂ်ႈၶိုၼ်ႈယႂ်ႇမၢၵ်ႈမီး တူဝ်ၵဝ်ႇႁႂ်ႈမေႃပၼ်ႁႅင်းတူဝ်ၵဝ်ႇၶိုၼ်းသေလႄႈ ႁႂ်ႈမေႃပၼ်ႁႅင်းပီႈၼွင်ႉဢူၺ်းၵေႃႉႁူမ်ႈၵၢၼ်ၵၼ် ယဝ်ႉၵေႃႈဝူၼ်ႉတႃႇၶိုၼ်ႈၼႃႈ ယႃႇပေဝူၼ်ႉႁူၼ်လင် ဢၼ်ဢမ်ႇႁဵတ်းၵၢၼ်သင်ၼၼ်ႉ ယႃႇႁႂ်ႈမီးၼႆၶႃႈ။ ငဝ်းလၢႆးပီမႂ်ႇပီ 1388 ၼႆႉ ၵၢၼ်ဝၢၼ်ႈမိူင်းလီႁိုဝ်ႁၢႆႉၼၼ်ႉ မၼ်းယူႇတီႈၵူၼ်းႁဵတ်းပဵၼ်။ ပေႃးဝႃႈၶႂ်ႈႁႂ်ႈဝၢၼ်ႈမိူင်းလီ ၵူၼ်းလူဝ်ႇႁဵတ်းလီ မီးမႅတ်ႉတႃႇၼိူဝ်ၵၼ် ႁၵ်ႉၵၼ် ၸွႆႈထႅမ်ၵၼ်။ ၵူၼ်းမိူင်းတႆးမုင်ႈမွင်း ၶႂ်ႈႁၼ်သိုၵ်းတႆးသွင်ၸုမ်းၽွမ်ႉၵၼ်ၼၼ်ႉ ယႃႇပေယူႇလၢႆလၢႆသေလႄႈ ယွၼ်းသူးဢဝ်ၵူၺ်း။ လူဝ်ႇဢဝ်သူပ်းတူဝ်ႁူဝ်ၸႂ်သေ ၽွမ်ႉၵၼ်ႁဵတ်း။ ၼူၵ်ႉၸွၵ်ႇပေႉၶႃးဢဝ်ၶႃး ၸၢင်ႉပေႉတုမ်ယွင်ႈတုမ် မီးလွင်ႈယုမ်ႇယမ်ၵၼ် ႁဵတ်းလီတေႃႇၵၼ်ၼႆၸိုင် ဝၼ်းၼိုင်ႈတေပဵၼ်မႃးၼင်ႇဢၼ်ၵူၼ်းမိူင်းတႆးႁဝ်းမုင်ႈမွင်းၼၼ်ႉယူႇ။ ယွၼ်းသူးႁႂ်ႈၵတ်းယဵၼ်သေၵမ်း။ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဝၼ်းထီႉ 14 ဝၼ်း လိူၼ်ထူၼ်ႈ 4 ပီ 2026 တေမီးၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းၵႂၢမ်းယွၼ်းသူးပီမႂ်ႇသၢင်းၵျၢၼ်ႇ ပီ 1388 ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈဢေႃႈ။ သိုပ်ႇထွမ်ႇငိၼ်းထႅင်ႈ လွင်ႈတၢင်းဝႃႈ ၸၢဝ်းလႃးႁူႇ ႁွင်ႉၶႂၼ်မႄႈၼမ်ႉလႄႈပႃႇထိူၼ်ႇ တီႈၵဵင်းႁၢႆးၼႆၶႃႈၼေႃႈ။ ၼႃႈၶၢဝ်းသၢင်းၵျၢၼ်ႇၼႆႉၶႃႈဢေႃႈ ၸၢဝ်းလႃးႁူႇ တီႈၼႂ်းၵဵင်းႁၢႆး ၸိုင်ႈထႆး ဢွၼ်ၵၼ်ၸတ်းပၢင်ၼပ်ႉယမ် ႁွင်ႉၶႂၼ်ပႃႇထိူၼ်ႇလႄႈမႄႈၼမ်ႉမႃးယူႇၵူႈပီပီၼႆၶႃႈ။ ၸၢဝ်းလႃးႁူႇ ဢၼ်ယူႇသၢင်ႈၵိၼ်သဝ်းၸွမ်းသၢပ်ႇမႄႈၼမ်ႉၵူၵ်း ႁူမ်ႈၵၼ်ၸတ်းပၢင်ၼပ်ႉယမ် ႁွင်ႉၶႂၼ် ၵၼ် ပႃႇထိူၼ်ႇလႄႈ မႄႈၼမ်ႉ တီႈၼႂ်းမူႇဝၢၼ်ႈၽႃမုပ်ႉ ဢိူင်ႇမႄႈယၢဝ်း ၸႄႈဝဵင်းၵဵင်းႁၢႆး ၼႂ်းဝၼ်းထီႉ 8 ဝၼ်း လိူၼ်ထူၼ်ႈ 4 ပီ 2026 ၼႆၶႃႈဢေႃႈ။ မိူၼ်ၼင်ႇ တၢင်းယိူင်းဢၢၼ်း ဢၼ်ၸတ်းႁဵတ်းပၢင်ၼႆႉတႄႉၵေႃႈၶႃႈၼေႃႈ တႃႇၽိင်ႈၽႃႉရႃႇသီႇ ၽဵင်ႇၵၼ်လႄႈ တႃႇပၼ်ၾၢင်ႉႁႂ်ႈမေႃႁၵ်ႉသႃသိင်ႇဝႅတ်ႉလွမ်ႉ ၽိင်ႈတိုၼ်းပဵၼ်ၸိူဝ်းၼႆႉ။ ဢိင်ၼိူဝ်လွင်ႈၵိူဝ်းယမ် တီႈၼႂ်းပိုၼ်ႉတီႈ ပၢၼ်သိုပ်ႇပၢၼ် မီးဝႆႉၽိင်ႈၵၼ် တေႃးၼပ်ႉယမ် ၸဝ်ႈပႃႇၸဝ်ႈထိူၼ်ႇလႄႈ ၸဝ်ႈလႃးႁူႇႁုၼ်ႈလင် ၸင်ႇသိုပ်ႇပၼ်ႇပုတ်ႈၵၼ် ၸတ်းႁဵတ်းမႃး ပၢင်ႁွင်ႉၶႂၼ်လႄႈ ၼပ်ႉယမ်ထိူၼ်ႇပႃႇလႄႈတင်းမႄႈၼမ်ႉ ၵူႈပီပီ ၼႆၶႃႈဢေႃႈ။ မိူၼ်ၼင်ႇ ၶဵင်ႇဢၼ်ၸဝ်ႈလႃးႁူႇ ပူၵ်းတင်ႈ တႃႇၵၼ်တေႃးလမ်ႁူဝ်ၼၼ်ႉတႄႉၵေႃႈ ၵူၼ်းပိုၼ်ႉတီႈႁွင်ႉၵၼ်ဝႃႈ သႃႇလႃးတေးဝေး ၼႆၶႃႈၼေႃႈ။ ၽိင်ႈၼႆႉတႄႉၵေႃႈ တေမီးမႃး 200 ပီပၢႆယဝ်ႉ ၼႆၶႃႈ။ ပိူင်လူင်မၼ်းတႄႉၵေႃႈ တႃႇသိုပ်ႇၸႃးတႃလႄႈ ယွၼ်းၵၼ်တေႃး ၸဝ်ႈလွႆထိူၼ်ႇပႃႇလႄႈတင်းထႅင်ႈမႄႈၼမ်ႉ ၵွၼ်ႇပႆႇထိုင်ၶၢဝ်းၽုၵ်ႇသွမ်ႈၶၢဝ်းၽူၼ် ဝႃႈၼင်ႇၼႆၶႃႈ။ ယူႇတီႈၽူႈဢွၼ်ႁူဝ်ၵူၼ်းဝၢၼ်ႈၵေႃႉၼိုင်ႈတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ၽိင်ႈဢၼ်သိုပ်ႇၸႃးတႃမႄႈၼမ်ႉ ပဵၼ်ၽိင်ႈယုမ်ႇယမ်ၵူၼ်းပိုၼ်ႉတီႈမႃးႁိုင်ယဝ်ႉ။ မိူဝ်ႈဢွၼ်တၢင်းၼႆႉ တေဢွၼ်ၵၼ်ယွၼ်းသူးႁႂ်ႈမႄႈၼမ်ႉတူၺ်းထိုင်သၢႆၸႂ်ၵူၼ်း ၽွင်းလူင်းလဵၼ်ႈၼမ်ႉၸႂ်ႉၼမ်ႉၸိူဝ်းၼႆႉ။ မိူဝ်ႈလဵဝ်ၵေႃႈ မႄႈၼမ်ႉပဵၼ်ၵွင်ႉပဵၼ်ငူၼ်းဝႆႉလႄႈ ယွၼ်းသူးႁႂ်ႈၸဵဝ်းပူၼ်ႉပၼ်ႁႃၸိူဝ်းၼႆႉ ယွၼ်းသူးတႃႇၸဝ်ႈသူၼ်ၸဝ်ႈၼႃးလႄႈ ၸိူဝ်းႁႃပူႁႃပႃၼၼ်ႉယဝ်ႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ တီႈၼႂ်းလိူၼ်ထူၼ်ႈ 4 ၼႆႉ ၵူႈပီပီၶႃႈၼေႃႈ ၸဝ်ႈလႃးႁူႇၼႆႉ ယုမ်ႇယမ်ဝႃႈ ပဵၼ်လိူၼ်ဢၼ်မီးမင်ႇၵလႃႇ ပဵၼ်လိူၼ်ဢၼ်လူဝ်ႇႁၢင်ႈႁႅၼ်း တႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈ။ ၸင်ႇၼၼ်ႁဵတ်းလႄႈ တေယွၼ်းသူးတီႈပႃႇထိူၼ်ႇလႄႈမႄႈၼမ်ႉ ႁႂ်ႈၶိုၵ်ႉၶႅမ်ႉ။ လိူဝ်ၼၼ်ႉၵေႃႈ တႃႇၵူႈၵေႃႉႁူႉၸၵ်းၵုင်ႇၶုၼ်းမုၼ်ငဝ်းမႄႈၼမ်ႉလႄႈပႃႇထိူၼ်ႇၸိူဝ်းၼႆႉထႅင်ႈၼႆၶႃႈဢေႃႈ။ ႁႂ်ႈၵူၼ်းႁဝ်းမေႃယိၼ်းၸူမ်းၶွပ်ႈၸႂ်ၼိူဝ်သိင်ႇဝႅတ်ႉလွမ်ႉ ပႃႇထိူၼ်ႇ သၽႃႇဝၽိင်ႈတိုၼ်းပဵၼ်ၼႆ ယူႇတီႈၸႃႉၽူး ၽူႈၶဝ်ႈၸုမ်းသၽႃးလူင်ပွင်ၸိုင်ႈ ဢိူင်ႇမႄႈယၢဝ်းတႄႉၵေႃႈ လၢတ်ႈဝႆႉၼင်ႇၼႆၶႃႈ။ ယူႇတီႈၸႃႉၽူးတႄႉၵေႃႈ သိုပ်ႇလၢတ်ႈဝႆႉဝႃႈ ၸဝ်ႈလႃးႁူႇၼႆႉ ၵွၼ်ႇပႆႇၶဝ်ႈႁပ်ႉပဵၼ်သႃႇသၼႃႇပုတ်ႉ ၵမ်ႈၼမ်တႄႉၵေႃႈ တေၵိူဝ်းယမ်ၽီ။ ထိုင်မႃးပၢၼ်ၼႆႉၵေႃႈ ၽိင်ႈၵိူဝ်းယမ်ပူႇၸေႃႇၽီပႆႇႁၢႆလၢႆ။ ၵမ်ႈပႃႈၼမ်ၵေႃႈ ၵိူဝ်းယမ်တီႈၼႂ်းတွၼ်ႈတႃႇႁၵ်ႉသႃသိင်ႇဝႅတ်ႉလွမ်ႉ။ မိူၼ်ငဝ်းလၢႆးမိူဝ်ႈလဵဝ်ၼႆႉ မႄႈၼမ်ႉၵူၵ်းၵေႃႈ ယွၼ်ႉၵၢၼ်ၶုတ်းႁႄႈၶုတ်းၶမ်းၼမ်လႄႈ ယဵၼ်းပဵၼ်ၵွင်ႉပဵၼ်ငူၼ်းဝႆႉလႄႈ ၸွမ်းၼင်ႇၽိင်ႈၵိူဝ်းယမ်မီးဝႆႉၼၼ်ႉ ၸတ်းႁဵတ်းၵႂႃႇ ဝႃႈၼႆၶႃႈဢေႃႈ။ တီႈၼႂ်းဝၼ်းထီႉ 22 ဝၼ်း လိူၼ်ထူၼ်ႈ 3 ၼၼ်ႉၵေႃႈ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ပိုၼ်ၽၢဝ်ႇဢွၵ်ႇ လွင်ႈမႄႈၼမ်ႉၵူၵ်း ၺႃးငူၼ်းၵွင်ႉႁၢဝ်ႈႁႅင်းမႃးလိူဝ်ၵဝ်ႇ။ ၼႆႉတႄႉၵေႃႈ တေပဵၼ်ယွၼ်ႉႁူင်းၸၢၵ်ႈၾႆးၾႃႉၸႂ်ႉထၢၼ်ႇႁိၼ် ဢၼ်ၸုမ်းသိုၵ်းဝႃႉပဵၼ်ၸဝ်ႈၶွင်ဝႆႉ ၼႂ်းဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၼၼ်ႉၼႆၶႃႈဢေႃႈ။ မိူၼ်ၼင်ႇႁူင်းၾႆးၾႃႉၽဝ်ထၢၼ်ႇႁိၼ် ဢၼ်ၵေႃႇသၢင်ႈၶိုၼ်ႈမႃးမႂ်ႇၼႆႉ မီးဝႆႉၽၢႆႇၸၢၼ်းဝဵင်းမိူင်းသၢတ်ႇ တိတ်းၸပ်းၵၼ်တင်းလႅၼ်လိၼ်ၸပ်းမိူင်းတႆးလႄႈတင်းမိူင်းထႆးၶႃႈၼေႃႈ။ ႁၢင်ႇၵႆၵၼ်တင်းၸႄႈဝဵင်းမႄႈၾႃႉလူင် သေတွၼ်ႈၵဵင်းႁၢႆး 19 ၵီႇလူဝ်ႇမီႇတႃႇၵူၺ်းလႄႈ ႁဵတ်းႁႂ်ႈမႄႈၼမ်ႉၵူၵ်းၶုၼ်ႇဢူၼ်ႁႅင်း တီႈၼႂ်းၼမ်ႉပဵၼ်ငူၼ်းၵွင်ႉၼမ်မႃးလိူဝ်ၵဝ်ႇတႄႉတႄႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ တေပဵၼ်လွင်ႈတၢင်းဝႃႈ ၸဝ်ႈလႃးႁူႇႁွင်ႉၶွၼ်မႄႈၼမ်ႉလႄႈပႃႇထိူၼ်ႇ တီႈဝဵင်းၵဵင်းႁၢႆး မိူင်းထႆး ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးၶၢဝ်ႇငၢဝ်းၼွၵ်ႈမိူင်းထႅင်ႈ လွင်ႈတၢင်းဝႃႈ ႁႅင်းထၢတ်ႈၾႆးၾႃႉမိူင်းၵလႃးတႅၵ်ႇ ၵူၼ်းလူႉတၢႆၵဝ်ႈၵေႃႉ မၢတ်ႇၸဵပ်းတင်းၼမ်ၼႆၶႃႈၼေႃႈ။ ႁႅင်းထၢတ်ႈၾႆးၾႃႉႁူင်းၼိုင်ႈတႅၵ်ႇ တီႈၸႄႈဝဵင်းၶျႃႇတိၵႃႇ မိူင်းဢိၼ်းတီးယႃး မိူင်းၵလႃးၶႃႈၼေႃႈ ႁဵတ်းႁႂ်ႈၵူၼ်းတၢႆဢမ်ႇယွမ်းၵဝ်ႈၵေႃႉ မၢတ်ႇၸဵပ်းတင်းၼမ်ၼႆၶႃႈ။ လွင်ႈၼႆႉလႆႈၵိူတ်ႇၶိုၼ်ႈၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 4 ပီ 2026 လိူၼ်ၼႆႉၶႃႈဢေႃႈ။ ႁူင်းၸၢၵ်ႈလင်ၼိုင်ႈ တီႈၸႄႈတွၼ်ႈသတီႇ မိူင်းဢိၼ်းတီးယႃး မိူင်းၵလႃး တႅၵ်ႇၾႆးမႆႈၶႃႈ။ ၸဝ်ႈၼႃႈတီႈတႄႉၵေႃႈလၢတ်ႈဝႃႈ ပဵၼ်ယွၼ်ႉပိူဝ်ႈလွတ်ႇၵွၼ်းပွႆႇလႃႇမႆႈႁႅင်းသေလႄႈ လုၵ်ႉမႆႈပဵၼ်ၾႆး။ ၵူၼ်းတၢႆထၢင်ႇတီႈၵဝ်ႈၵေႃႉ ၾႆးမႆႈမၢတ်ႇၸဵပ်းတင်းၼမ် လႆႈဢွၼ်ၵၼ်ႁၢမ်သူင်ႇႁူင်းယႃ တီႈၸႄႈတွၼ်ႈရၢႆႇၵႃႇ။ ၼႂ်းၼၼ်ႉ ဢၼ်မၢတ်ႇၸဵပ်းႁႅင်း တေမီးႁႃႈၵေႃႉ ယူႇတီႈသိုဝ်ႇၶၢဝ်ႇရၢႆႇထႃႇ တႅမ်ႈဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉတေပဵၼ်လွင်ႈတၢင်းဝႃႈ ႁႅင်းထၢတ်ႈၾႆးၾႃႉမိူင်းၵလႃးတႅၵ်ႇ ၵူၼ်းလူႉတၢႆၵဝ်ႈၵေႃႉ မၢတ်ႇၸဵပ်းတင်းၼမ် ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းထႅင်ႈ လွင်ႈတၢင်းဝႃႈ ၶၢဝ်းသွၼ်းၼမ်ႉ 3 ဝၼ်း ၼႂ်းမိူင်းထႆး ၵူၼ်းတၢႆယွၼ်ႉၽေးၵိုင်ႉၵၢင်ႉ မီး 150 ပၢႆၼႆၶႃႈဢေႃႈ။ မိူဝ်ႈၽွင်းၶၢဝ်းပွႆးသွၼ်းၼမ်ႉ 3 ဝၼ်း ဝၼ်းသၢင်းၵႅၼ်ႇ လိူၼ် 5 ၼႆႉၶႃႈၼေႃႈ ၼႂ်းမိူင်းထႆး ၵူၼ်းတၢႆယွၼ်ႉလူတ်ႉၵႃးပဵၼ်ၽေးၵိုင်ႉၵၢင်ႉ မီး 152 ၵေႃႉ။ လူတ်ႉၵႃးပဵၼ်ၽေးၵိုင်ႉၵၢင်ႉသေ ၽႃႇၺႃးၵၼ်သမ်ႉ တေႃႇထိုင်တဵင်ႈၶိုၼ်း ၼႂ်းဝၼ်းထီႉ 13 ဝၼ်းၼႆႉ မီးၵႂႃႇ 755 ၵမ်းပၢႆ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လၢတ်ႈဝႃႈ တႄႇဢဝ်ဝၼ်းထီႉ 10 တေႃႇထိုင်ဝၼ်းထီႉ 13 လိူၼ်ထူၼ်ႈ 4 ၼႆႉ လွင်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၺႃးၵၼ် မီး 755 ၵမ်း၊ မီးၵူၼ်းလူႉတၢႆ 152 ၵေႃႉ၊ ဢၼ်မၢတ်ႇၸဵပ်းမီး 700 ပၢႆ လၢတ်ႈဝႆႉၼင်ႇၼႆၶႃႈ။ မိူၼ်ၼင်ႇ ပိုၼ်ႉတီႈဢၼ်မီးလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇတမ်ၵၼ်ၼမ်သုတ်းၼႆႉတႄႉၵေႃႈ တေပဵၼ်တီႈၼႂ်းၸႄႈတွၼ်ႈလမ်းပၢင်းၼႆၶႃႈၼေႃႈ။ တီႈၼႂ်းဝၼ်းထီႉ 12 ဝၼ်း လိူၼ်ထူၼ်ႈ 4 ဝၼ်းလဵဝ်ၵူၺ်း တူဝ်ႈမိူင်းထႆး ပတ်းပိုၼ်းလူတ်ႉၵႃးပဵၼ်ၽေးၵိုင်ႉၵၢင်ႉ ၽႃႇၵၼ် 171 ၵမ်းၶႃႈဢေႃႈ။ ယဝ်ႉၵေႃႈ မိူဝ်ႈၽွင်းၼၼ်ႉ မီးၵူၼ်းလူႉတၢႆ 24 ၵေႃႉ မၢတ်ႇၸဵပ်း 169 ၵေႃႉ လႆႈႁူႉထႅင်ႈၼင်ႇၼႆယူႇ။ လွင်ႈတၢင်းဢၼ်ႁဵတ်းႁႂ်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉၽႃႇၵၼ်ၼႆႉ ပိူင်လူင်မၼ်းတႄႉၵေႃႈ ပဵၼ်ယွၼ်ႉႁေႃႈၶပ်းလူတ်ႉၵႃးဝႆး လိူဝ်ႁႅင်း ႁူဝ်ပၢၵ်ႇလႂ် 46 ၼႆၶႃႈၼေႃႈ။ ၵိၼ်မဝ်းသေလႄႈ ႁေႃႈလူတ်ႉၵႃးသမ်ႉမီး ႁူဝ်ပၢၵ်ႇလႂ် 24.5% ၼႆၶႃႈဢေႃႈ။ တီႈၼႂ်းၼၼ်ႉ မွၵ်ႈႁူဝ်ပၢၵ်ႇလႂ် 77 ၼႆႉ ပဵၼ်လူတ်ႉၶိူင်ႈ၊ ၵမ်ႈၼမ်တႄႉၵေႃႈ တေပဵၼ်ၸွမ်းတီႈၼိူဝ်သဵၼ်ႈတၢင်းဝႆး သိုဝ်ႈယၢဝ်းၸိူဝ်းၼႆႉၼႆၶႃႈ။ တီႈၸႄႈတွၼ်ႈၵဵင်းမႂ်ႇၼႆႉၶႃႈၼေႃႈ ပဵၼ်ပိုၼ်ႉတီႈဢၼ်မီးၵူၼ်းၵိၼ်မဝ်းသေ ႁေႃႈၶပ်းလူတ်ႉၵႃး ၽႃႇၺႃးၵၼ် ၼမ်လိူဝ်ပိူၼ်ႈသုတ်း တီႈၼႂ်းမိူင်းထႆးၼႆၶႃႈ။ ၵွပ်ႈပိူဝ်ႈၼၼ်သေလႄႈ ၼင်ႇႁိုဝ်တေလူတ်းယွမ်း လွင်ႈလူတ်ႉၵႃးပဵၼ်ၽေးၵိုင်ႉၵၢင်ႉၽႃႇၵၼ်ၼႆႉ ယူႇတီႈလူင်ပွင်ၸိုင်ႈထႆး လႆႈတမ်းဝၢင်းၵဵတ်ႉလၢၼ်ႇ ၶဵင်ႈၶႅင်ၵၢၼ်ၵူတ်ႇထတ်းဝႆႉ ႁၢဝ်ႈႁႅင်းယူႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလွင်ႈမိူင်းထႆးၼႆၶႃႈ။ သိုပ်ႇထွမ်ႇငိၼ်းထႅင်ႈ ၶၢဝ်ႇငၢဝ်းၼွၵ်ႈမိူင်း ၸွမ်ၸိုင်ႈထရမ်ႉလၢတ်ႈဝႃႈ တေဢုပ်ႇဢူဝ်းၵၼ်တင်းမိူင်းဢီႇရၢၼ်းၶိုၼ်း ၼႂ်းဝူင်ႈၼႆႉၼႆၶႃႈဢေႃႈ။ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈတီႈသိုဝ်ႇၶၢဝ်ႇ ၼိဝ်းယွၵ်ႉ ၽူဝ်ႉသ် ၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 4 ပီ 2026 ၼႆႉဝႃႈ ဢုပ်ႇလွင်ႈငမ်းယဵၼ်ၵၼ်တင်းမိူင်းဢီႇရၢၼ်း ဢွင်ႇမၢၼ်လႄႈ လႆႈသင်ႇပိၵ်ႉသဵၼ်ႈတၢင်းၼမ်ႉႁေႃးမုတ်ႉ ႁဵတ်းႁႂ်ႈဢမ်ႇမီးႁိူဝ်းလတ်းၽၢၼ်ႇလႆႈ တီႈၼႂ်းၶၢဝ်းတၢင်း 2 ဝၼ်းၼႆႉ ၸၢင်ႈမီးလွင်ႈလၢၵ်ႇလၢႆး လွင်ႈလီၵေႃႈၸၢင်ႈပဵၼ်လႆႈ လွင်ႈႁၢႆႉၵေႃႈၸၢင်ႈပဵၼ်လႆႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵူၺ်းၵႃႈ ဝၢႆးလင် တေႃႇၼႄႇ ထရမ်ႉ ပိုၼ်ၽၢဝ်ႇႁၢမ်ႈႁိူဝ်းလတ်းသၢႆၼမ်ႉႁေႃးမုတ်ႉ ယဝ်ႉၶၢဝ်းတၢင်း 24 ၸူဝ်ႈမူင်း တီႈၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 4 ပီ 2026 ၼႆႉ တေမီးႁိူဝ်းတၢင်ႇၼမ်ႉမၼ်းၸိူဝ်ႉၾႆးၶွင်ၶႄႇလႄႈ ႁိူဝ်းသိုၵ်းမိူင်းဢီႇရၢၼ်း သီႇလမ်း လတ်းသၢႆၼမ်ႉႁေႃးမုတ်ႉၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ယူႇတီႈ တေႃႇၼႄႇ ထရမ်ႉ ၵႄႈတူဝ်တီႈသိုဝ်ႇၶၢဝ်ႇဝႃႈ ဢမေႇရိၵၢၼ်ႇပၼ်ၶႂၢင်ႉလႄႈ ႁိူဝ်းသီႇလမ်းၼႆႉ လတ်းၵႂႃႇမႃးလႆႈ လၢတ်ႈဝႆႉၼင်ႇၼႆယူႇ။ ဢိင်ၼိူဝ်ငဝ်းလၢႆးဢမ်ႇၶႅမ်ႉလႅပ်ႈ သွင်ၾၢႆႇဢမ်ႇႁဵတ်းၸွမ်းၶေႃႈတူၵ်းလူင်းၵိုတ်းတိုၵ်းၸူဝ်ႈၶၢဝ်းသေလႄႈ ဝၢႆးလင်ၵၢၼ်ၵိုတ်းတိုၵ်း 2 ဝူင်ႈယဝ်ႉ ၸၢင်ႈပဵၼ်ပၢင်တိုၵ်းယႂ်ႇလူင်ၶိုၼ်း ၵူၼ်းတင်းလုမ်ႈၾႃႉတႄႉၵေႃႈ ဢွၼ်ၵၼ်မႆႈၸႂ်ဝႆႉၼင်ႇၼႆယူႇ။ တီႈၼႂ်းၶေႃႈတူၵ်းလူင်းၵိုတ်းတိုၵ်းၵၼ် 10 ၶေႃႈၼၼ်ႉ ဢီႇရၢၼ်းဢမ်ႇၸွမ်းလႆႈၼႆႉ ပဵၼ်လွင်ႈမၢၵ်ႇၼိဝ်းၶလီးယႃးၼႆၶႃႈၼေႃႈ။ တေႃႇၼႄႇ ထရမ်ႉတႄႉၵေႃႈ လၢတ်ႈဝႃႈ ဢီႇရၢၼ်းပဵၼ်ၸိုင်ႈမိူင်းဢၼ်ၶႂ်ႈလွၵ်ႇငိုတ်ႈၵူၼ်းတင်းလုမ်ႈၾႃႉလႄႈ ဢမ်ႇယွမ်းၵိုတ်းၶူင်းၵၢၼ်ၼိဝ်းၶလီးယႃး ၵွပ်ႈပိူဝ်ႈၼႆလႄႈ သွင်ၾၢႆႇတေၶိုၼ်းလႆႈဢုပ်ႇဢူဝ်းၵၼ်ထႅင်ႈယူႇ လၢတ်ႈဝႆႉၼင်ႇၼႆ။ လွင်ႈၼႆႉ ယူႇတီႈၸွမ်ၽူႈၼမ်းၼႂ်းၸၢတ်ႈၸိုင်ႈလုမ်ႈၾႃႉ ဢႅၼ်ႇထူဝ်ႇၼီႇဢူဝ်ႇ ၵူႇတႃႇရတ်ႉတႄႉၵေႃႈ ယိုၼ်ယၼ်လၢတ်ႈဝႆႉဝႃႈ ပၢင်ဢုပ်ႇၵုမ်သွင်ၾၢႆႇ လႅပ်ႈတေပဵၼ်ၶိုၼ်းတႄႉယူႇ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵူၺ်းၵႃႈ တေႃႇထိုင်ယၢမ်းလဵဝ်ၼႆႉတႄႉၵေႃႈ ႁိူဝ်းသိုၵ်းဢမေႇရိၵၢၼ်ႇ 10 လမ်းပၢႆ ဢဵၼ်ႁႅင်းသိုၵ်းဢမေႇရိၵၢၼ်ႇ မွၵ်ႈ 1000 ပၢႆၼႆၶႃႈၼေႃႈ မႃးပႂ်ႉဝႆႉတီႈသဵၼ်ႈတၢင်းၼမ်ႉႁေႃးမုတ်ႉသေလႄႈ ၶိုင်ၵူတ်ႇထတ်းႁႄႉႁၢမ်ႈ ႁိူဝ်းၵုၼ်ႇ ႁိူဝ်းတၢင်ႇၼမ်ႉမၼ်းၸိူဝ်ႉၾႆးဝႆႉယူႇၼႆၶႃႈ။ လွင်ႈၼႆႉ မိူင်းဢမေႇရိၵၢၼ်ႇ ယိူင်းဢၢၼ်းၵၢၼ်ႁႅတ်ႉသဵၼ်ႈတၢင်းငိုၼ်းၶဝ်ႈၸိုင်ႈမိူင်းဢီႇရၢၼ်းလႄႈ တေႁဵတ်းႁႂ်ႈမိူင်းဢီႇရၢၼ်းၵိၼ်းၸႂ် ယူႇတီႈသိုဝ်ႇၶၢဝ်ႇ BBC ထတ်းသၢင်ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၼွၵ်ႈမိူင်း ၶၢဝ်ႇငၢဝ်းလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၼႆၶႃႈၼေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင်ၵူႈၵေႃႉၵူႈၵူၼ်းသေလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။